မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 9 5 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇလၢႆႁူဝ်ၶေႃႈ ၶၢဝ်ႇသဵင်မႃးတေႃႇတႆႇၶႆႈၼႄပီႈၼွင်ႉၶႃႈ လွၵ်းလၢႆးဢၼ်ပိူင်ပဵၼ်ၼႂ်းမိူင်းတႆးႁဝ်းၶႃႈၼၼ်ႉၼႆၶႃႈၼေႃႈ။ မိူဝ်ႈဝႃး ၼႂ်းဝၼ်းထီႉ 8 ၼၼ်ႉ ၼႅတ်ႉဢမ်ႇလီႁေဢိတ်း ၼႅတ်ႉဢမ်ႇၶႅမ်ႉလႄႈ ဢမ်ႇၸၢင်ႈႁဵတ်းႁိုဝ်လူင်းပၼ်ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးလူင်းပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးထတ်းသၢင်တူၺ်း လွၵ်းလၢႆးဢၼ်တီႈ ဝႃႉၶဝ်ၵႃႈၸိူင်း ဢမ်ႇၼၼ် ပျႃႉၸၢတ်ႈၼႄတႆးႁဝ်းၶႃႈထႅင်ႈၸိူင်ႉႁိုဝ် ဢၼ်ဝႃႈၼၼ်ႉ လူဝ်ႇပႂ်ႉၸွမ်းတူၺ်းႁႂ်ႈၶိုတ်းတၼ်း။ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉၶႃႈၼႃႇ ပေႃးဝႃႈတႆးႁဝ်းၶႃႈ တိုၵ်ႉတႅၵ်ႇၵၼ်ပဵၼ်လၢႆမူႇလၢႆၸုမ်းလႄႈ ဢမ်ႇၽွမ်ႉႁူမ်ႈၵၼ်လႆႈ ပေႃးၼႆၸိုင် တႃႇတေႁႄႉၵင်ႈလွင်ႈၽေးၶဵၼ် ၸုမ်းၸၢဝ်းၶိူဝ်းဢွၼ်ႇၶဝ် တေၶီႇၼဵၵ်းတဵၵ်းတဵင် ပေႉၵိၼ်ႁဝ်းၼၼ်ႉၼႆႉ ၶီႇၼဵၵ်းတဵၵ်းတဵင် ပေႉၵိၼ်ႁဝ်းၼၼ်ႉၼႆ တေတိုၼ်းတိုၼ်း တေဢမ်ႇပူၼ်ႉလႆႈၶႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈမႃးႁူမ်ႈမိုဝ်းၵၼ်သေ တႃႇတေၵႅတ်ႇၶႄႁႄႉၵင်ႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပေႃးၼႆၸိုင် ဢမ်ႇႁိုင်သင် ဝၼ်းၼိုင်ႈတေထိုင်ယိူင်းမၢႆႁဝ်းၶႃႈ ၸမ်ၸမ်ၼႆႉ။ ၵူၺ်းၵႃႈ လွင်ႈၸမ်ႁိုဝ်ၵႆၼၼ်ႉ မၼ်းယူႇတီႈဝႃႈ ၽူႈလဵၼ်ႈၵၢၼ်မိူင်းႁဝ်းၶဝ် လႄႈ ၵူၼ်းလူင်ၼႂ်းတပ်ႉသိုၵ်းႁဝ်းၶဝ် တေၵႂႃႇၸိူင်ႉႁိုဝ် တေဝၢင်းၽႅၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉၵူၺ်း။ ဢမ်ႇၸႂ်ႈဝႃႈ တေဢဝ်ၵၢင်ၸႂ်ၵူၼ်းမိူင်း ဢမ်ႇၵမ်ႉထႅမ်ပၼ်ႁႅင်းသိုၵ်းတႆးႁဝ်း ဢိူဝ်ႈ ၼႆဢမ်ႇၸႂ်ႈ။ ၵူၼ်းမိူင်းတႆးႁဝ်းၶႃႈ ၵမ်ႉထႅမ်ပၼ်ႁႅင်းသိုၵ်းတႆးႁဝ်းမႃး ၵူႈပၢၼ်သိုပ်ႇပၢၼ်ယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈမိူဝ်ႈၵႃႈပူၼ်ႉမႃးၼႆႉ ၵူၼ်းၸၢဝ်းၶိူဝ်းဢွၼ်ႇ မိူၼ်ၸိူင်ႉၼင်ႇ ပီႈၼွင်ႉလွႆ ပီႈၼွင်ႉယၢင်း ပီႈၼွင်ႉဢီႇၵေႃႇ ပီႈၼွင်ႉလႃးႁူႇၶဝ်ၼႆႉ ၶဝ်ဢမ်ႇယၢမ်ႈမီးသိုၵ်းမႃးသေပွၵ်ႈၶႃႈၼႃႇ။ ၶဝ်ဢမ်ႇယၢမ်ႈမီးသိုၵ်းၶႃႈ။ ၵူၺ်းၵႃႈ ႁဵတ်းသင်လႄႈ ထိုင်မႃးပၢၼ်ယၢမ်းလဵဝ်ၼႆႉ ႁဵတ်းသင်လႄႈ မီးသိုၵ်းၵႂႃႇၵူႈၸၢဝ်းၶိူဝ်းယဝ်ႉလႃႇ။ ပိူၼ်ႈပႂ်ႉတူၺ်းတႆးႁဝ်းဢွၼ်ႁူဝ် ပိူၼ်ႈပႂ်ႉႁႂ်ႈတႆးႁဝ်းၶႃႈ ဢၼ်ပဵၼ်ၸၢဝ်းၶိူဝ်းယႂ်ႇၼၼ်ႉ မႃးဢွၼ်ႁူဝ် သဵၼ်ႈတၢင်းၵၢၼ်မိူင်းလႄႈ ၵၢၼ်လုၵ်ႉၽိုၼ်ႉၼႆ ပိူၼ်ႈပႂ်ႉတူၺ်းမႃးၶၢဝ်းပီယၢဝ်းၶၢဝ်းႁိုင်လႄႈ ဢၼ်တီႈမၼ်းလႆႈလူႉၵွႆ ၵွပ်ႈသင်လႃႇ ၵွပ်ႈယွၼ်ႉတႆးႁဝ်းၶႃႈ ဢမ်ႇပွင်ႇၸႂ်လႄႈ ဢမ်ႇမေႃလဵပ်ႈႁဵၼ်းလိူဝ်ၵၼ်။ ၵဝ်ထၢင်ႇၽိတ်းမႂ်း မႂ်းထၢင်ႇၽိတ်းၵဝ် ၵဝ်ထၢင်ႇပိူင်ႈမႂ်း မႂ်းထၢင်ႇပိူင်ႈၵဝ် ႁဵတ်းၸိူင်ႉၼႆလႄႈ မၼ်းဢမ်ႇၸၢင်ႈထိုင်ယိူင်းမၢႆလႆႈသေပွၵ်ႈ။ ၼႂ်းမိူဝ်ႈပၢၼ်ၶုၼ်သႃႇ ၵဵပ်းၵူႈၸၢဝ်းၶိူဝ်းၶႃႈ ဢၼ်ပဵၼ်သိုၵ်းၶုၼ်သႃႇၼႆႉ မီးၵူႈၸၢဝ်းၶိူဝ်း။ ၵူၺ်းၵႃႈ ႁဵတ်းသင်လႄႈ မၼ်းသမ်ႉလၢတ်ႈဝႃႈ တႆးသူၼႆႉ ႁဵတ်းသင်လႄႈ ဢမ်ႇၽွမ်ႉၵၼ်ၼႆ။ ပေႃးႁဝ်းၶႃႈမႃးတူၺ်းၸွမ်းၼင်ႇပိူင်ပဵၼ်မိူဝ်ႈလဵဝ်ၼႆႉၼႆၵေႃႈ မၼ်းပဵၼ်လွင်ႈတႆးႁဝ်းၶႃႈဢမ်ႇၽွမ်ႉၵၼ်ၵူၺ်း။ ဢမ်ႇၸႂ်ႈဝႃႈ ၵူၼ်းၸၢဝ်းၶိူဝ်းၶဝ်ဢမ်ႇၽွမ်ႉႁဝ်းၶႃႈ။ ၵူၺ်းၵႃႈ တႆးႁဝ်းၶႃႈဢမ်ႇမေႃၽွမ်ႉၵၼ်ၼႃႇ၊ တႆးႁဝ်းၶႃႈဢမ်ႇမေႃဢုပ်ႇၵၼ်၊ တႆးႁဝ်းၶႃႈဢမ်ႇမေႃၽွမ်ႉႁူမ်ႈ တႃႇတေပဵၼ်ဢၼ်လဵဝ်ၵၼ်။ ၵမ်းၼႆႉ ၸုမ်းၸၢဝ်းၶိူဝ်းဢွၼ်ႇ ပိူၼ်ႈႁၼ်ဝႃႈ လွင်ႈတႅၵ်ႇၸၢတ်ႈၼႂ်းတႆးႁဝ်းၶႃႈၼၼ်ႉ တေၶဝ်ႈမႃးၸိမ်ၸွမ်းၼႂ်းၵႄႈၵၢင်မၼ်းငၢႆႈၼႆ ပိူၼ်ႈၸင်ႇလႆႈတင်ႈၶွတ်ႇၽွတ်ႈတပ်ႉသိုၵ်းႁေ တႃႇတေၶိုၼ်းမႃးၽိုၼ်ႉတႆးႁဝ်းၶႃႈ တႃႇတေမႃးဢွၼ်ႁူဝ်တႆးႁဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ၵွပ်ႈသင်လႄႈ ပိူၼ်ႈဢွၼ်ႁူဝ် ပိူၼ်ႈၶႂ်ႈမႃးဢွၼ်ႁူဝ်တႆးႁဝ်းလႃႇ။ ၵွပ်ႈပိူဝ်ႈဝႃႈ တႆးႁဝ်းယၢမ်ႈမႄး ဢႃႈ လၢတ်ႈသိုဝ်ႈသိုဝ်ႈၵွၼ်ႇၼေႃႈ။ ၵွပ်ႈပိူဝ်ႈ သိုၵ်းတႆးယၢမ်ႈမႄး သိုၵ်းတႆးဢၼ်ယၢမ်ႈၵေႃႇတင်ႈတပ်ႉသိုၵ်းမႃးလႄႈ ဢမ်ႇမေႃဢွၼ်ႁူဝ်ၼၼ်ႉ ၶၢဝ်းတၢင်းဢသၢၵ်ႈသိုၵ်းၶဝ်ၼၼ်ႉ ၼမ်သေပိူၼ်ႈတႄႉတႄႉ။ ၵူၺ်းၵႃႈ လွင်ႈဢၼ်တေ မႅင်းတူဝ်ၼႆႉၵေႃႈ လွင်ႈတႃႇတေဢွၼ်ႁူဝ်ထူဝ်းၼႃႈ ပူၵ်းပွင်ပၼ်ၽဝၸၢတ်ႈပၢၼ်ၵူၼ်းၼႂ်းမိူင်းတႆးႁဝ်းၶႃႈၼၼ်ႉ ဢမ်ႇႁူႉၸၵ်းတီႈပွင်ႇၶႃႈ။ ဢမ်ႇႁူႉတေၵႂႃႇပူၵ်းတီႈလႂ် ဢမ်ႇႁူႉတေၵႂႃႇတင်ႈတီႈလႂ် ဢမ်ႇႁူႉတႃႇတေႁႄႉၵင်ႈပၼ်ၵူၼ်းမိူင်းတီႈလႂ်ၼႆ ၶဝ်ၸိူဝ်းၼႆႉ ၶဝ်ဢမ်ႇႁဵတ်းသိုၵ်းလၢႆလၢႆၵူၺ်း ၶဝ်တႃႇတေႁႃလွၵ်ႇၵိၼ်ၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်းၵူၺ်း ပေႃးၼႆ သမ်ႉၽိတ်းၸႂ်ၶႃႈၼႃႇ။ သမ်ႉၽိတ်းၸႂ်ၶႃႈ။ ၵွပ်ႈပိူဝ်ႈ ပိူင်ပဵၼ်ၸိူဝ်းၼႆႉၼႆႉ မၼ်းပဵၼ်ပိူင်ပဵၼ်ဢီႈသင်လႃႇၼႆ ပိူင်ပဵၼ်လွၵ်းလၢႆး လွင်ႈႁူၵ်ႉႁၢႆႉ ဢၼ်မိူၵ်ႈမိူၵ်ႈၸိူဝ်းၼႆႉ မၼ်းပဵၼ်မႃးတီႈတႆးႁဝ်းၶႃႈ ဢမ်ႇႁူႉတီႈပွင်ႇမၼ်းၵူၺ်းၶႃႈ။ လွၵ်းလၢႆးဢၼ်ၼႆႉ မၼ်းပဵၼ်လွၵ်းလၢႆးဢၼ်တႆးႁဝ်းၶႃႈ ဢမ်ႇႁူႉတီႈပွင်ႇမၼ်းၵူၺ်း။ ၵွပ်ႈပိူဝ်ႈသင်လႄႈ လွၵ်းလၢႆးဢၼ်ႁဝ်းဢွၼ်ႁူဝ်ပိူၼ်ႈဢမ်ႇလႆႈၼႆႉ ၵွပ်ႈပိူဝ်ႈဝႃႈ ႁဝ်းယၢမ်ႈမႄး ႁဝ်းၶီႈၵႄႉၵၼ်ၼႃႇ။ ၵဝ်ၵေႃႈၵူဝ်မႂ်းယႂ်ႇ မႂ်းၵေႃႈၵူဝ်ၵဝ်ယႂ်ႇ မႂ်းၵေႃႈၵူဝ်လႆႈၼႃႈ ၵဝ်ၵေႃႈၵူဝ်မႂ်းလႆႈၼႃႈ ႁဵတ်းၼၼ် တၢင်ႇၵေႃႉတၢင်ႇႁဵတ်းၼႆၵၼ်တႄႉတႄႉ လၢႆဝႃႈ မၼ်းၸၢင်ႈထိုင်ယိူင်းမၢႆလႆႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ႁူဝ်ၼႃႈမုၵ်ႉၸုမ်းဝႃႉၶဝ် ဢွၼ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၼႂ်းၶဝ်သၢမ်ပီႈၼွင်ႉ ဢွၼ်ၵၼ်ႁဵတ်း ပီႈဝႅၵ်ႇငဝ်ႈ ၼွင်ႉႁၢမ်ပၢႆ ၼႂ်းဝၼ်းမိူဝ်ႈၼႆႉ ၼွင်ႉပၢႆၶဝ်ၼႆႉ တေမီးၼႃႈတီႈဢုပ်ႉပိူင်ႇၵုမ်းၵမ် ၼမ်သေပီႈဢၢႆႈလူင်တင်းသွင်ၵေႃႉၶႃႈ။ ၵမ်းၼႆႉ ဢၼ်မၼ်းၼမ်သေပိူၼ်ႈတင်းသွင်ၵေႃႉၼႆႉ ၵမ်းၼႆႉ ႁဵတ်းၸိူင်ႉႁိုဝ်လႄႈ ၵမ်းၼႆႉ သမ်ႉမႃးၵမ်ၸိၵ်းသိုၵ်းတႆးႁဝ်းၶႃႈလႆႈထႅင်ႈ တဵမ်ႁူဝ်ပၢၵ်ႇ။ ၵမ်းၼႆႉ ဢၼ်လၢတ်ႈယၢပ်ႇၼႆႉ မိူၼ်ၸိူင်ႉၼင်ႇ သိုၵ်းလွႆ TNLA ၼႆႉ ၶဝ်လၢတ်ႈယၢပ်ႇ ဝႃႉလၢတ်ႈဢမ်ႇထွမ်ႇ ဝႃႉလၢတ်ႈဢမ်ႇထွမ်ႇ ဢမ်ႇထွမ်ႇၵႂၢမ်းဝႃႉ ဢမ်ႇထွမ်ႇၵႂၢမ်းၶႄႇ ၶဝ်ၶႂ်ႈတိုဝ်ႉဝႆႉၵွၼ်ႇၼႃႇ သိုၵ်းလွႆၼႆႉ။ ၵွပ်ႈပိူဝ်ႈၼၼ်လႄႈ သိုၵ်းလွႆၼႆႉ မၼ်းၶႂ်ႈတိုဝ်ႉဝႆႉလႄႈ ၵမ်းၼႆႉ ၵမ်းလိုၼ်းသုတ်းမႃး ပဵၼ်ၸိူင်ႉႁိုဝ် ဝႃႉၵေႃႈ ၶိုၼ်းဢဝ် သိူဝ်ႈၶူဝ်းသိုၵ်းၵူဝ်းၵၢင်ႉ MNDAA ၶိုၼ်းလေႃႇတိုၵ်းၶဝ် ၶိုၼ်းဢထမ်ႇမတဵၵ်းတဵင် ႁႂ်ႈၶဝ်ထွႆ ပဵၼ်ၸိူင်ႉႁိုဝ်လႃႇ။ သိုၵ်းလွႆ TNLA မၼ်းပဵၼ်ၵူၼ်းၵိုၵ်းပိုၼ်း ၼႂ်းမိူင်းတႆး မီးၸဝ်ႈၾႃႉၵွၼ်ႇၶႃႈ သိုၵ်းလွႆၼႆႉၼႃႇ ၸဝ်ႈၾႃႉပၢၼ်းၸိင်ႇ ၸဝ်ႈၾႃႉၼမ်ႉသၼ်ႇၶႃႈၼႃႇ။ ၵူၺ်းၵႃႈ သိုၵ်းလွႆၼႆႉသမ်ႉ မႃးပိုင်ႈဢိင်ၸုမ်း SSPP မိူဝ်ႈပႆႇမီးႁႅင်းတဵမ်ထူၼ်ႈၼၼ်ႉ သိုၵ်းယၢင်းၶဝ်ၵေႃႈ ပဵၼ်ၵူၼ်းၽိုၵ်းၵၢၼ်သိုၵ်းပၼ်ၶဝ်။ သိုၵ်းယၢင်းၽိုၵ်းပၼ်ၵၢၼ်သိုၵ်းၶဝ်ယဝ်ႉ ၶိုၼ်ႈမိူဝ်းမိူင်းတႆးပွတ်းႁွင်ႇ။ မိူဝ်ႈဢွၼ်တၢင်းၼၼ်ႉ ၶဝ်ယွမ်းပဵၼ်ပျီႇသူႉၸိတ်ႉ ႁဵတ်းပျီႇသူႉၸိတ်ႉၵႂႃႇၵမ်းၼိုင်ႈယဝ်ႉ။ ၵမ်းၼႆႉ ပျီႇသူႉၸိတ်ႉၵေႃႈႁၢႆၵႂႃႇယဝ်ႉ။ ၵမ်းၼႆႉ တၢင်းၽူင်းၵျေႃႇၼႆႉ ၶိုၼ်းမႃးလဵပ်ႈႁဵၼ်းတၢင်းၼွၵ်ႈမိူင်း မိူၼ်ၸိူင်ႉၼင်ႇ တၢင်းၽူင်းၵျေႃႇၼႆႉ ယူႇၼႂ်းမိူင်းထႆးၼႃႇၶႃႈၼႃႇ မိူဝ်ႈၵူႈပွၵ်ႈၼႆႉ လဵပ်ႈႁဵၼ်းၼႂ်းမိူင်းထႆးၼႆႉ ဢွၵ်ႇမိူဝ်းၵႂႃႇတၢင်းမိူင်းယၢင်း သွၼ်ပၼ်ၵၢၼ်သိုၵ်း ၽိုၵ်းပၼ်ၵၢၼ်သိုၵ်း ၶိုၼ်ႈမိူဝ်းမိူင်းတႆးပွတ်းႁွင်ႇ တႃႇတေမိူဝ်းဢုပ်ႉပိူင်ႇဝၢၼ်ႈတူင်ႈၼမ်ႉသၼ်ႇ ၸႃႉၵႂႃႇၸိူင်ႉၼႆ။ ၵမ်းၼႆႉ ႁႅင်းသိုၵ်း ဢမ်ႇပႆႇတဵမ်ထူၼ်ႈ၊ လၢႆးၽႅၼ်ၵၢၼ်သိုၵ်း လၢႆးသွၼ်ၵၢၼ်သိုၵ်း ဢမ်ႇပႆႇတဵမ်ထူၼ်ႈ ၵႂႃႇပိုင်ႈဢိင်သိုၵ်းဝၢၼ်ႈႁႆး။ သိုၵ်းဝၢၼ်ႈႁႆး ထုၵ်ႇပၼ်မၢၵ်ႇမူႉၸိုၼ်းယၢမ်းလႄႈ သွၼ်ပၼ်ၵၢၼ်သိုၵ်း ၽိုၵ်းပၼ်ၵၢၼ်သိုၵ်း။ ၵမ်းလိုၼ်းသုတ်းမႃး ႁူမ်ႈၵၼ်တင်း SSPP ပိုတ်ႇႁူဝ်တီးမၼ်းဢွၼ်တၢင်း တီႈမိူင်းၵိုင် ယိုဝ်း ငွႆးယိုဝ်း RCSS တီႈမိူင်းၵိုင်ဢွၼ်တၢင်း။ ၵမ်းသွင်မႃးၵေႃႈ သိုၵ်းလွႆ TNLA RCSS ထူဝ်းၶိုၼ်ႈမိူဝ်းမိူင်းတႆးပွတ်းႁွင်ႇႁေ ပႂ်ႉငွႆးယိုဝ်း RCSS တီႈၸႄႈဝဵင်းၵျွၵ်ႉမႄး သုမ်းတင်းၼမ်။ ဢၼ်ၼႆႉလႄႈ သွင်ၸုမ်းၼႆႉ မၼ်းပဵၼ်ၸိူင်ႉႁိုဝ်ၼႃႇ တူၵ်းလွၵ်းပိူၼ်ႈလီၼႃႇယဝ်ႉဢႃႈ။ ဢမ်ႇၸၢင်ႈႁႄႉၵျွၵ်ႉၶႃႈၼႃႇ ဢမ်ႇၸၢင်ႈႁႄႉၵျွၵ်ႉ။ ၵူၺ်းၵႃႈ ႁဵတ်းသင်လႄႈ မႂ်းသႄႉၶူဝ်းၶဵဝ် တီႈမႂ်းဢမ်ႇႁူႉဝႃႈ မိူဝ်ႈလဵဝ်ၼႆႉၼႆႉ ၵဝ်ၶႃႈႁူႉလီၵူႈလွင်ႈၶႃႈ။ ၵူၺ်းၵႃႈဝႃႈ ဢၼ်ပွင်ႇၸႂ်ၵေႃႈတေမီး ဢၼ်ဢမ်ႇပႆႇပွင်ႇၸႂ်ၵေႃႈတေမီးၶႃႈၼႃႇ။ ၵူၺ်းၵႃႈ ဢၼ်ၶႃႈပွင်ႇၸႂ်ၼႆႉတႄႉ ႁဵတ်းသင်လႄႈ ႁဝ်းပႂ်ႉသင်ၶႃႈ၊ ႁဝ်းပႂ်ႉသင်ၼႂ်းဝၼ်းမိူဝ်ႈၼႆႉ၊ ပႂ်ႉတိုဝ်ႉတၢင်းႁႃႉ၊ ဢမ်ႇၼၼ် တိုဝ်ႉတၢင်းပႆႇလီႁႃႉ၊ ဢမ်ႇၼၼ် ႁႅင်းၽိုတ်ႉဢီးပိူၼ်ႈၼၼ်ႉ ပႆႇၶဝ်ႈမႃးၼမ်ႁႅင်း ပႆႇၽွမ်ႉတႃႇတေၽၢၵ်ႇလၼ်ႇ ႁိုဝ် ဢီးဢွၵ်ႇၵႂႃႇၶိုၼ်းႁႃႉၼႆ ၶႂ်ႈႁူႉၸိူင်ႉၼၼ်ၶႃႈၼႃႇ။ ၵွပ်ႈဝႃႈ ပိူင်ပဵၼ်ၸိူင်ႉၼႆၼႆႉ ဢမ်ႇၸႂ်ႈဝႃႈ ၸၢႆးဝၼ်းၵတ်ႉၶႅၼ်ႇ၊ ဢမ်ႇၸႂ်ႈဝႃႈ ၸၢႆးဝၼ်းၵျႃႉ။ ၵူၺ်းၵႃႈ ဢၼ်ၵူၼ်းၵတ်ႉၶႅၼ်ႇလႄႈ လဵပ်ႈႁဵၼ်းလႄႈ ပၼ်ၶၢဝ်ႇတၢင်းႁၼ်ထိုင်ၶဝ် ၸၢႆးဝၼ်းမႃးၼၼ်ႉၼႆႉ ပဵၼ်ၵူၼ်းဢၼ်ၵတ်ႉၶႅၼ်ႇတႄႉတႄႉၶႃႈ။ ၵူၼ်းဢဝ်ၶၢဝ်ႇၵူႈၵေႃႉၵေႃႉ ပဵၼ်ၵူၼ်းၵတ်ႉၶႅၼ်ႇၶႃႈ။ ၵူၼ်းလၢတ်ႈၶၢဝ်ႇ ဢမ်ႇၸႂ်ႈၵူၼ်းၵတ်ႉၶႅၼ်ႇၶႃႈ။ ၶႃႈတေလၢတ်ႈၼႄႁဵတ်းၼႃႇ။ မိူၼ်ၸိူင်ႉၼင်ႇ ၵဝ်ၶႃႈၸၢႆးဝၼ်းၼႆႉ လၢတ်ႈၵႂႃႇႁဵတ်းၼႆၼႆႉ ၵဝ်ၶႃႈဢမ်ႇၵတ်ႉၶႅၼ်ႇသင်ၶႃႈ။ ၵဝ်ၶႃႈဢမ်ႇလႆႈလူင်းပိုၼ်ႉတီႈ၊ ၵဝ်ၶႃႈပႂ်ႉဢဝ်ၶၢဝ်ႇဢၼ်ၵူၼ်းလူင်းပိုၼ်ႉတီႈၼၼ်ႉသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်။ ၵူၺ်းၵႃႈ ႁဵတ်းသင်လႄႈ ၵဝ်ၶႃႈဢဝ်ၼႃႈတႃၵဝ်မႃးမႅၼ်ႈႁႅၼ်ႇယူႇၼႂ်းၽူင်း ၼႂ်းၼႅတ်ႉ ၼႂ်းဢွၼ်ႊလၢႆႊ ၸိူင်ႉၼႆလႃႇၼႆ ၵူၼ်းဢဝ်ၶၢဝ်ႇၼၼ်ႉ ၶဝ်ဢမ်ႇႁတ်းဢဝ်ၸိုဝ်ႈၶဝ်ဢွၵ်ႇ ၶဝ်ဢမ်ႇႁတ်းဢဝ်ၼႃႈၶဝ်ဢွၵ်ႇလႄႈ ၵဝ်ၶႃႈၸင်ႇလႆႈဢဝ်ၼႃႈၵဝ်ၶႃႈၼႆႉ မႃးပျႃးၼႄၵူၼ်းတင်းၼမ်ၶႃႈၼႃႇ။ ဢၼ်သူၸဝ်ႈဝႃႈ ၸၢႆးဝၼ်းပဵၼ်ၵူၼ်းႁတ်းႁၢၼ် ၵဝ်ၶႃႈဢမ်ႇလႆႈႁတ်းႁၢၼ်ၶႃႈ။ ပေႃးသူၸဝ်ႈၶႂ်ႈႁၼ်ၵူၼ်းႁတ်းႁၢၼ် ၵူၼ်းဢဝ်ၶၢဝ်ႇသူင်ႇပၼ်ၶၢဝ်ႇၸၢႆးဝၼ်းၼၼ်ႉ ပဵၼ်ၵူၼ်းႁတ်းႁၢၼ်ၶႃႈ၊ ပဵၼ်ၵူၼ်းၵျႃႉ ပဵၼ်ၵူၼ်းၵတ်ႉၶႅၼ်ႇၶႃႈၼႃႇ။ ၵူၺ်းၵႃႈ ပေႃးမၼ်းထိုင်ဝၼ်းၼိုင်ႈမႃး မိူင်းတႆးႁဝ်းၶႃႈၵတ်းယဵၼ် ၸႃႉၶဝ်ၸိူဝ်းၼႆႉ တိုၼ်းတေႁၼ်တူဝ်တႄႉ တိုၼ်းတေႁၼ်ၼႃႈတႄႉၶဝ် ဢမ်ႇႁၢင်ႉၶႃႈၼႃႇ။ ၵူၺ်းၵႃႈ ႁဵတ်းသင်လႄႈ တႆးႁဝ်းၼႆႉ မၼ်းပဵၼ်မႃးၸိူင်ႉၼႆလႃႇၼႆ ၵွပ်ႈပိူဝ်ႈဝႃႈ ငဝ်ႈၶၢမ်ႇပိုၼ်ႉတႆးႁဝ်းၼႆႉ မၼ်းဢမ်ႇၸႂ်ႈတႆးၸႅတ်ႈ မၼ်းဢမ်ႇၸႂ်ႈတႆးၸႅတ်ႈ တႃႇတေလုၵ်ႉၽိုၼ်ႉ တႃႇတေႁဵတ်းၵၢၼ်တႆး။ ဢၼ်ၶဝ်လၢတ်ႈဝႃႈ ႁဵတ်းၵၢၼ်တႆးၼႆႉ ၶဝ်လႅၼ်ၵိၼ်တႆးၵူၺ်းၶႃႈ ၸုမ်းၼႆႉ။ ဢၼ်ပဵၼ်တႆးၸႅတ်ႈၼၼ်ႉ ႁဵတ်းသင်လႄႈ ၵႂႃႇယူႇၼႂ်းၸုမ်းၼၼ်ႉယဝ်ႉ ဢမ်ႇႁူႉၶႃႈႁႃႉ လွၵ်းလၢႆးၽႅၼ်ၵၢၼ်ပိူၼ်ႈမီးၸိူင်ႉႁိုဝ်။ လွၵ်းလၢႆးပိူၼ်ႈႁႂ်ႈ ပိူၼ်ႈငမ်းႁူဝ်တႆးႁဝ်းလေႃႇၵၼ် ၼင်ႇႁိုဝ်တႆးႁဝ်းတေလူႉသုမ်း ၼင်ႇႁိုဝ်တႆးႁဝ်းၶႃႈတေႁႅင်းဢူၼ်ႈဢွၼ်ႇၵႂႃႇၼၼ်ႉ ၶဝ်ၸိူဝ်းၼႆႉ ၽႅၼ်ၵၢၼ်မၼ်းၸိူင်ႉႁိုဝ်ၼႆ သူၸဝ်ႈဢမ်ႇမေႃလဵပ်ႈႁဵၼ်းၶႃႈတေႃႈ။ သူၸဝ်ႈဢမ်ႇမေႃလဵပ်ႈႁဵၼ်းၶႃႈ။ ပေႃးသူၸဝ်ႈဝႅၵ်ႇၵွင်ႈသေ ၽၵ်းၵွင်ႈပွတ်းဢွၼ်ႇၸပ်းဢႅဝ်ႁေ မႅၼ်ႈႁႅၼ်ႇ ႁဵတ်းသင်သမ်ႉၵျၢၼ်ႇႁဵတ်းတႄႉ ဝၼ်းၼိုင်ႈမႃး မၢၵ်ႇၵွင်ႈၵေႃႈတေၶဝ်ႈႁူဝ်သူ ဢမ်ႇၼၼ် ၼႃႈၽၢၵ်ႇသူၶိုၼ်းၵူၺ်းၶႃႈ။ ၶႃႈတေလၢတ်ႈၼႄ ဢမ်ႇၸႂ်ႈဝႃႈ ၵူၼ်းမိူင်းၼၼ်ႉ ၵမ်ႉထႅမ်ပၼ်ႁႅင်းသူၶႃႈ။ ၵမ်ႉထႅမ်ပၼ်ႁႅင်းမႃး ပၢၼ်သိုပ်ႇပၢၼ် ပၢၼ်သိုပ်ႇပၢၼ် လုၵ်ႈတေႃႇလၢၼ် လၢၼ်တေႃႇလုၵ်ႈ လုၵ်ႈတေႃႇလၢၼ် ႁဵတ်းၼႆ သိုပ်ႇပၢၼ်မႃးတေႃႇႁဝ်းၶႃႈ ၸိူဝ်းၼႆႉ ပေႃးထဝ်ႈယဝ်ႉ သူသမ်ႉႁဵတ်းႁၢင်ႈၵၢၼ် ပၼ်ၵၢၼ်တႃႇမိူင်းတႆးလႆႈ။ ဢမ်ႇႁဵတ်းသင်ပၼ်လႆႈသေမဵဝ်းၶႃႈ။ ဢၼ်သူႁဵတ်းယူႇၼႂ်းဝၼ်းမိူဝ်ႈၼႆႉ သူဝူၼ်ႉဝႃႈ သူႁဵတ်းပၼ်ၵၢၼ်တႃႇၸိူဝ်ႉၸၢတ်ႈႁႃႉ ဢမ်ႇၸႂ်ႈၶႃႈၼႃႇ၊ ဢမ်ႇၸႂ်ႈၵၢၼ်တႃႇၸိူဝ်ႉၸၢတ်ႈ၊ ဢမ်ႇၸႂ်ႈၵၢၼ်တႃႇၵူၼ်းမိူင်း။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေဝႃႈ မႂ်းၼႆႉ ပေႉႁဵတ်း ပေႉဝၢင်းႁဝ်း ပဵၼ်ၼၼ်ၼႃႇ ဢေႈ ၼႆ ႁႃႉ ဢေႈ မႅင်းၼႆၵေႃႈ မႂ်းပေႉဝၢင်းႁဝ်း ပဵၼ်ၼၼ်ၼႃႇ ဢေႈ ၼႆ။ ၼႂ်းဝၼ်းမိူဝ်ႈၼႆႉ ဢၼ်ထုၵ်ႇလီႁဵတ်းသမ်ႉ ဢမ်ႇႁဵတ်းၶႃႈ၊ ဢၼ်ဢမ်ႇထုၵ်ႇလီႁဵတ်းသမ်ႉ ၶတ်းၸႂ်တႄႉတႄႉၶႃႈ ၵမ်းၼႆႉ။ ၼိုင်ႈ ဢၼ်သူၸၼ်ဢဝ်ၸုမ်းၵျႃႉၽႅၼ်ႉ မႃးယူႇၼႂ်းပိုၼ်ႉတီႈ ဢဝ်ႁူမ်ႇလူမ်ႈ ႁဵတ်းတႃႇတေလႆႈငိုၼ်း ပႂ်ႉဢဝ် ပႂ်ႉႁူမ်ႇလူမ်ႈပၼ်ၶဝ်ၼၼ်ႉ တွင်းၸႂ်ၸၢဝ်းၶိူဝ်း ၼႂ်းမိူင်းတႆးႁဝ်းၶႃႈ။ ၸွင်ႇပိူၼ်ႈၸွႆႈထႅမ်ၼႂ်းၵူၼ်းမိူင်းတႆးႁဝ်းၶႃႈ ဢမ်ႇၶႃႈ။ ဢၼ်ၼႆႉ ပိူၼ်ႈမႃးယူႇၼႂ်းမိူင်းႁဝ်းဢေႃႈ တႃႇတေလွၵ်ႇ တႃႇတေလႅၼ် တႃႇတေႁဵတ်းၸိုဝ်ႈသဵင်ႁဝ်းလူႉဝႆႉ။ ၵူၺ်းၵႃႈ လွင်ႈဢၼ်သူလႆႈငိုၼ်းမႃးၼၼ်ႉတႄႉ ၵဝ်ၶႃႈဢမ်ႇၶီႈၵႄႈ။ ၵူၺ်းၵႃႈ ဢၼ်ၵဝ်ၶႃႈလၢတ်ႈယူႇၼႆႉသမ်ႉ ၵိၼ်ၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇၵိၼ်ၸၢင်ႈပိူၼ်ႈႁေ ၶိုၼ်းဢဝ်မႃးလဵင်ႉလုၵ်ႈလၢင်းၼၢင်းမေးတူဝ်ၸဝ်ႈၵဝ်ႇၼၼ်ႉ လီဢၢႆ ပိူၼ်ႈႁူႉထိုင်လႄႈ ဢၢႆထိုင်ၼၼ်ႉၶႃႈ လွင်ႈတၢင်းၸိူဝ်းၼႆႉ။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းဝူၼ်ႉတူၺ်းၶႃႈ။ ၽွင်းယၢမ်းဢၼ်ပိူၼ်ႈ ဢွၼ်ၵၼ်တိုၵ်း ဢွၼ်ၵၼ်လုၵ်ႉၽိုၼ်ႉ ႁဝ်းသမ်ႉၵုမ်ႇမႃးမိင်းၸွမ်း မဝ်းမိင်းၸွမ်း လွင်ႈယႃႈမဝ်းၵမ် လွင်ႈၸုမ်းၵျႃႉၽႅၼ်ႉ။ ပေႃးဝႃႈဢဝ်လွင်ႈၸုမ်းၵျႃႉၽႅၼ်ႉၼႆၶႅၼ်း ဢယေးယႂ်ႇသေလွင်ႈ ႁူင်းတူမ်ႈယႃႈ ႁူင်းတူမ်ႈယႃႈၵေႃႈ တေႁဵတ်းၼႂ်းထိူၼ်ႇၼႂ်းလွႆယူႇ။ ၵူၺ်းၵႃႈ ဢၼ်ပဵၼ်ၸုမ်းၵျႃႉၽႅၼ်ႉၼႆႉသမ်ႉ ယူႇႁွမ်းၶႅပ်ႇဝၢၼ်ႈၶႅပ်ႇၼႃးသေ ၵူၼ်းဝၢၼ်ႈၵူၼ်းမိူင်းၵႂႃႇၽၢႆႇၺႃးၵေႃႈ မတ်ႉပေႃႉထုပ်ႉၸႅတ်ႈထၢမ်။ ဢၼ်ၼႆႉႁဵတ်းလွင်ႈသင်ၶႃႈၼၼ်ႉ ႁဵတ်းပၼ်တႃၽႂ်ၶႃႈ။ ဢၼ်ၼႆႉပွင်ႇဝႃႈ ၵိၼ်ၶဝ်ႈတႆးႁဵတ်းၵၢၼ်ပၼ်ပိူၼ်ႈၶႃႈ။ ၵိၼ်ၼမ်ႉတႆး ၼၵ်းလိၼ်တႆးၶႃႈ ၶဝ်ၸိူဝ်းၼႆႉ ဢမ်ႇမီးလွင်ႈသင်။ ၽူႈဢွၼ်ႁူဝ်ၸိူဝ်းၼႆႉ ဢမ်ႇၸႂ်ႈဝႃႈ ၶဝ်ႁူႉၸၵ်းၵၢၼ်ဝၢၼ်ႈၵၢၼ်မိူင်း ဢမ်ႇႁူႉၸၵ်းၵၢၼ်ၸိူဝ်ႉၸၢတ်ႈ။ ပေႃးပိူၼ်ႈလၢတ်ႈဝႃႈ ၶဝ်ၸဝ်ႈၸဝ်ႈၼႆ ယုမ်ႉယုမ်ႉၶူဝ်ၶူဝ်ၶႃႈ။ ၵူၺ်းၵႃႈ တၢင်းလႅတ်းၶဝ်ၼၼ်ႉ လုၵ်ႈဢွၼ်ႇ 3 ၶူပ်ႇ တၢင်းဝႆးသေၶဝ်ၵွၼ်ႇၶဝ် ပၢႆးဝူၼ်ႉၼႆႉၼႃႇ ပၢႆးဝူၼ်ႉၼၼ်ႉ တၢင်းလႅတ်းသေၶဝ်ၵွၼ်ႇၶဝ်။ ပေႃးၵဝ်ၶႃႈလၢတ်ႈၵႂႃႇၸိူင်ႉၼႆ ယႃႇၽိတ်းၸႂ်ၶႃႈၼႃႇ။ ၵႂၢမ်းသိုဝ်ႈၼႆႉ မၼ်းပေႃးလီႁူၶႃႈ။ မၼ်းပဵၼ်ၸိူင်ႉႁိုဝ်ၶႃႈ။ ဢၼ်ဝႃႉၶဝ်ဢဝ်သိုၵ်းၶဝ်ထႅမ်ၶဝ်ႈမႃး ၽၢႆႇတၢင်းတူၵ်းၶူင်းထႅင်ႈၼၼ်ႉ SSPP တွပ်ႇပၼ်ပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၶႃႈလူးဝႃႈ ၸႄႈဝဵင်းမၢႆ 1 တၢင်ႉယၢၼ်းၼႆႉ တိုၵ်ႉႁတ်းလၢတ်ႈၵႂၢမ်းတႆးယူႇၶႃႈႁႃႉ၊ တိုၵ်ႉႁတ်းသႂ်ႇသိူဝ်ႈၶူဝ်းသိုၵ်းၶူဝ်းၶဵဝ် SSPP ဝၢၼ်ႈႁႆးၶႃႈႁႃႉ ၼႆ ဢၼ်ၼႆႉၶႃႈၶႂ်ႈထၢမ်ထႅင်ႈၼႃႇ။ တၢင်းမိူင်းၵိုင် လွၵ်ႉၸွၵ်ႇၸိူဝ်းၼႆႉ ပဵၼ်ၽႂ်ၼႆ ႁဝ်းၵေႃႈႁူႉယူႇယဝ်ႉ။ ၵူၺ်းၵႃႈ ငဝ်ႈၶၢမ်ႇပိုၼ်ႉ ဢၼ်သိုၵ်းဝႃႉၶဝ်မႃးတႄႇတင်ႈတီႈ ၵၢတ်ႇၽုၺ်း မိူင်းၵိုင်ၼႆႉ ပဵၼ်ဢၼ်ထီႉၼိုင်ႈ ဢၼ်ယႂ်ႇလႄႈ ပဵၼ်တီႈၵဵပ်းလၢၵ်ႈၼၢၵ်ႈၵွင်ႈၵၢင်ႇ သိုၵ်းဝႃႉဢၼ်ယႂ်ႇလူင် ၼႂ်းမိူင်းတႆးပွတ်းၵၢင်ႁဝ်းၶႃႈ တီႈၼိုင်ႈၶႃႈ။ ဢၼ်ပဵၼ်ႁူဝ်ႉၶၢမ်ႈၽၢႆႇၼွၵ်ႈၼၼ်ႉ ပဵၼ်သိုၵ်းတႆးၶူဝ်းၶဵဝ် SSPP ၶႃႈ။ ဢၼ်ပိူၼ်ႈပဵၼ်သိုၵ်းဝႃႉတႄႉတႄႉ ပိူၼ်ႈယူႇတၢင်းၼႂ်းႁေ ပိူၼ်ႈဢမ်ႇလႆႈပႂ်ႉယၢမ်းၶႃႈ။ ၵူၺ်းၵႃႈ ဢၼ်ပႂ်ႉယၢမ်းသမ်ႉ ပဵၼ်သိုၵ်းတႆးႁဝ်းၶႃႈ တီႈမိူင်းၵိုင်ၶဝ်။ ႁဵတ်းသင်ၶႃႈ ၵူၼ်းၸၢဝ်းၶိူဝ်းဢွၼ်ႇ ၶႂ်ႈမႃးပဵၼ်ပီႈယႂ်ႇ ၸႂ်ႉတႆးႁဝ်းၶႃႈ ႁဵတ်းၶီႈၶႃႈပိူၼ်ႈယူႇၼၼ်ႉ ဢမ်ႇလီဢၢႆၶိုၼ်းတူဝ်ၸဝ်ႈၵဝ်ႇၶႃႈႁႃႉ။ ႁဝ်းလၢတ်ႈပိူၼ်ႈ ႁဝ်းလၢတ်ႈတေႃႇပိူၼ်ႈ ဢၼ်ႁဝ်းပဵၼ်ၸၢဝ်းၶိူဝ်းယႂ်ႇ ႁဝ်းပဵၼ်ပီႈယႂ်ႇပိူၼ်ႈၼႆႉ ပိူၼ်ႈလၢတ်ႈသင်ႁဝ်း ဢေႃႈၸဝ်ႈဢေႃႈၶႃႈ ၵူႈၵမ်းႁႃႉ။ ဢသၢၵ်ႈပိူၼ်ႈလဵၵ်ႉႁႂ်ႈႁဝ်း ပိူၼ်ႈႁွင်ႉႁဝ်းဢၢႆၼၼ်ႉ လီလႆႈယုၵ်ႉယွင်ႈတူဝ်ၸဝ်ႈၵဝ်ႇ ပဵၼ်ၶုၼ်ယူႇၶႃႈႁႃႉ။ ပေႃးလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼေႃႈ။ ၵူၺ်းၵႃႈ ယႃႇၽိတ်းၸႂ်ၶႃႈ။ ၶႃႈၸၢႆးဝၼ်း ပဵၼ်ၵူၼ်းလၢတ်ႈသိုဝ်ႈဝႃႈသိုဝ်ႈၸိူင်ႉၼႆ။ သင်ဝႃႈဢမ်ႇပဵၼ်တႄႉၼႆၵေႃႈ ယႃႇဢဝ်တိူဝ်ႉၸႂ်ၶႃႈၼႃႈ။ သင်ဝႃႈပဵၼ်တႄႉၼႆၵေႃႈ ႁႂ်ႈမူၼ်ႉမႄးၶိုၼ်းတူဝ်ၸႂ်ၸဝ်ႈၵဝ်ႇႁေ ယႃႇပေၵိၼ်တႆးၶႃႈၼႃႈ။ ၵၼ်ၼွင်ႉၶႃႈ။ ၼႆႉၵေႃႈ ၶၢဝ်ႇၸၢႆးဝၼ်း လႆႈဢွၵ်ႇၶၢဝ်ႇၵႂႃႇဝႆႉ မိူဝ်ႈၼႂ်းဝၼ်းထီႉ 7 ၶႃႈၼေႃႈ။ ဢၼ်ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ မႃးတႅမ်ႈတၢင်ႇဝႆႉထႅင်ႈ မိူဝ်ႈၼႂ်းဝၼ်းထီႉ 8 ၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇၸၢႆးဝၼ်း တေမႃးၽတ်းၶေႃႈတေႃႇထႅင်ႈဢိတ်းၼိုင်ႈ ဢၼ်တီႈဝႃႈ ၽႅၼ်ၵၢၼ်ၸွမ်းလႅၼ်လိၼ် ဢၼ်ဝႃႈၼၼ်ႉၶႃႈၼေႃႈ။ ဢၼ်ၼႆႉ ပိူၼ်ႈလွၵ်ႇတႃတႆးႁဝ်းၶႃႈႁိုဝ် ပိူၼ်ႈတေႁဵတ်းၸိူင်ႉႁိုဝ်တေႃႇတႆးႁဝ်းၶႃႈထႅင်ႈၼႆၼၼ်ႉ ပဵၼ်ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 7၊ 5 လိူၼ် ပီ 2026 ၵၼ်ၶႃႈၼေႃႈ။ သိုၵ်းဝႃႉ UWSA တိုၵ်းသူၼ်းႁႂ်ႈႁူမ်ႈမိုဝ်းၵၼ် ၵႅတ်ႇၶႄႁႄႉၵင်ႈလွင်ႈငမ်းယဵၼ်လႅၼ်လိၼ်ၼႆသေ ဝႃႉ UWSA တိုဝ်းၶဵင်ႇၶႅင်ႇဢဝ်ႁူမ်ႇလူမ်ႈလႅၼ်လိၼ် ဝၼ်းထီႉ 7၊ 5 လိူၼ် ပီ 2026 ၼေႃႇႁၢၼ် တပ်ႉသိုၵ်းဝႃႉ UWSA ၼႆႉ တိုဝ်းၶဵင်ႇၶႅင်ႇတူင်ႉၼိုင်ၵၼ် ၵႅတ်ႇၶႄလႄႈ ၵၢၼ်လဵပ်ႈယၢမ်းၸွမ်းလႅၼ်လိၼ် ၼမ်မႃးသေ ႁွင်ႈၵၢၼ်ၽၢႆႇတႂ်ႈၶေႃႇမတီႇ လွင်ႈငမ်းယဵၼ်လႄႈ လွင်ႈႁူမ်ႇလူမ်ႈၼႃႈလိၼ်ၽွင်းငမ်းဝႃႉ WSP ၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇ မိူဝ်ႈၼႂ်းလိူၼ်မေႇ 5 ဝၼ်းၼၼ်ႉ ၼၼ်ႉဝႃႈၼႆ ႁႂ်ႈႁူမ်ႈၵၼ်ၵႅတ်ႇၶႄႁႄႉၵင်ႈၼႃႈလိၼ်လႅၼ်လိၼ်ၼႆယဝ်ႉ။ ၶေႃႇမတီႇတတ်းသိၼ်ၼႃႈလိၼ်ၽွင်းငမ်းဝႃႉ ဢမ်ႇၼၼ် တပ်ႉပလိၵ်ႈၼႃႈလိၼ်ၽွင်းငမ်းဝႃႉၼႆႉ လႆႈလူင်းမိုဝ်းႁဵတ်းၵၢၼ် 24 ၸူဝ်ႈမူင်းသေ ပေႃးပဵၼ်ၶၢဝ်းၵၢင်ဝၼ်းသမ်ႉ ဢွၵ်ႇတူင်ႉၼိုင်လဵပ်ႈယၢမ်း လူၺ်ႈပႆတၢင်းလႄႈ လူတ်ႉၵႃး ၸွမ်းလႅၼ်လိၼ်သေ ပေႃးယၢမ်းၵၢင်ၶမ်ႈသမ်ႉ ပၵ်းသဝ်းပႂ်ႉတူၺ်းဝႆႉ ၸွမ်းသဵၼ်ႈတႃႈသၢႆတၢင်းလႄႈ ဢွင်ႈတီႈလွင်ႈယႂ်ႇမၼ်းၼႆယဝ်ႉ။ ၼွၵ်ႈလိူဝ်ၼၼ်ႉ သိုပ်ႇလၢတ်ႈပႃးဝႃႈ ၼႃႈလိၼ်ၽွင်းငမ်းဝႃႉ ပၼ်ၶေႃႈမၼ်ႈၵႅၼ်ႇဝႆႉဝႃႈ တေသိုပ်ႇပၵ်းပႂ်ႉတူၺ်းသဵၼ်ႈတၢင်း ၸွမ်းလႅၼ်လိၼ် မိူၼ်ၼင်ႇ တီႈၶူဝ်ၶၢမ်ႈလႄႈ ၸွမ်းသဵၼ်ႈတၢင်းၽႄလႄႈ ၸိူဝ်းသဵၼ်ႈတၢင်းဢၼ်လွင်ႈယႂ်ႇမၼ်းၸႃႉၵႂႃႇၸိူဝ်းၼၼ်ႉသေ ယူႇတီႈၵူၼ်းမိူင်း ၼႂ်းပိုၼ်ႉတီႈၵေႃႈ သင်ဝႃႈလႆႈထူပၼ်ႁၼ် လႆႈထူပ်းႁၼ် မႅၼ်ႈ လႆႈထူပ်းႁၼ်မီးလွင်ႈထၢင်ႇထိူမ် ၸိူဝ်းႁိမ်းႁူဝ်ႉလႅၼ်လိၼ် ဢမ်ႇၼၼ် တီႈၶူဝ်ၶၢမ်ႈလႅၼ်လိၼ် ပေႃးၼႆၸိုင် ႁႂ်ႈပွင်ႇၶၢဝ်ႇပၼ် ၽူႈမီးပုၼ်ႈၽွၼ်း ၽၢႆႇလဵပ်ႈႁဵၼ်းလႄႈ ႁူင်းပလိၵ်ႈ ဢၼ်ၸမ်သုတ်းၼၼ်ႉ ၶၼ်ၶၼ်ၽႂ်းၽႂ်း ၼႆယူႇယဝ်ႉ။ ဢေႃႈၶႃႈ လွင်ႈၼႆႉ ၶႃႈႁဝ်းလႆႈႁၼ်မိူဝ်ႈပၢင်တိုၵ်းပွတ်းႁွင်ႇၼၼ်ႉၼႆၶႃႈၼေႃႈ။ လႆႈႁၼ်မိူဝ်ႈပၢင်တိုၵ်းပွတ်းႁွင်ႇၼၼ်ႉ ႁဵတ်းသင်လႄႈ မၢၼ်ႈယိုတ်းမိူင်းၶဝ် ၸႂ်ႉဢီႈႁႃႉ ပိူၼ်ႈဝႃႈ ၶိူဝ်းၽိဝ်း ဢၼ်ဝႃႈၼၼ်ႉၶႃႈၼေႃႈ။ ၶိူဝ်းၽိဝ်း ဢၼ်ပိူၼ်ႈဝႃႈ ၵၢင်ၶမ်ႈၵၢင်ၶိုၼ်း ဢမ်ႇပၼ်ဢွၵ်ႇလႄႇၸွမ်းၼၼ်ႉၸွမ်းၼႆႉၼႆၶႃႈၼေႃႈ။ ၵူၺ်းၵႃႈ ပၢတ်ႈၼၼ်ႉ မိူဝ်ႈပၢၼ်ပၢင်တိုၵ်း ဢူၺ်းလီၸဵတ်းၸုမ်းပွတ်းႁွင်ႇ တိုၵ်း RCSS ၼၼ်ႉ သမ်ႉပဵၼ်ၶႄႇဢဝ်မၢၵ်ႇၵွင်ႈမၢၵ်ႇမူႉၸိုင်ႈယၢၼ်ၼၼ်ႉ ၶဝ်ႈမႃးတၢင်းပုၼ်ႉသေ တႃႇတေမႃးတိုၵ်းတေႃး RCSS ၼၼ်ႉၼႆႉ ပိူၼ်ႈသူင်ႇၶဝ်ႈမႃးတၢင်းၼၼ်ႉ။ ၵမ်းၼႆႉ ၽႅၼ်ၵၢၼ်ဢၼ်ၼႆႉ မၼ်းတေပဵၼ်ၸိူင်ႉၼၼ်ႁိုဝ်ၼႆ လူဝ်ႇလႆႈပႂ်ႉပၵ်းတႃပႂ်ႉတူၺ်းၸွမ်းၶႃႈၼႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်းထၢင်ႇထိူမ်လႄႈ လၢတ်ႈဢွၵ်ႇမႃး ဢမ်ႇၸႂ်ႈ။ ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်ပိူၼ်ႈ မီးဝႆႉတႃႇတေသိုဝ်ႉလွၵ်းၼၵ်းၵွင်ႈၵၢင်ႇႁိုဝ် ဢမ်ႇၼၼ် တေမီးလွင်ႈတၢင်းဢၼ်သူင်ႇၶွင်ပၼ်ၵၼ်ႁိုဝ်ၼႆ ၼင်ႇႁိုဝ်လွၵ်ႇငိုတ်ႈ ပေႃႈမႄႈပီႈၼွင်ႉၵူၼ်းမိူင်း တေဢမ်ႇႁတ်းဢွၵ်ႇၼွၵ်ႈႁိူၼ်းလႄႈသင် ပဵၼ်လွင်ႈတၢင်းယၢပ်ႇၽိုတ်ႇၸိူင်ႉၼၼ်ၵေႃႈ တေပဵၼ်လႆႈၼႆၶႃႈ။ ဢၼ်ၼႆႉၵေႃႈ ဝႃႉတေၵႃႈၸိူင်းၼႄတႆးထႅင်ႈၸိူင်ႉႁိုဝ်ၼႆၶႃႈၼေႃႈ။ ၸုမ်းဝႃႉ UWSA ဢွၵ်ႇၶေႃႈပိုၼ်ၽၢဝ်ႇၼႆႉ ဝၢႆးသိုဝ်ႇၶၢဝ်ႇၼႂ်းပိုၼ်ႉတီႈ သဵင်ၵူၼ်းၼုမ်ႇဝႃႉပိုၼ်ၽၢဝ်ႇ ၶႄႇသၢင်ႈႁူဝ်ႉလဵၵ်း ၵၢင်ႈလႅၼ်လိၼ်သေ ပူၼ်ႉပႅၼ်ၶဝ်ႈမႃး လႅၼ်လိၼ်မိူင်းတႆးပွတ်းႁွင်ႇ မိူင်းၶႄႇ ၸၢပ်ႈၵၼ် တီႈမၢၼ်ႈၶႃး ၼႂ်းၸႄႈဝဵင်းၼမ်ႉတိုၵ်း ဢၼ်ၸုမ်းသိုၵ်းဝႃႉၶဝ် ၵုမ်းၵမ်ၽွင်းငမ်းဝႆႉၼၼ်ႉ ဝႃႈၼႆ။ ၶႄႇၵေႃႈ ႁဵတ်းႁူဝ်ႉလႅၼ်လိၼ် ၼွၵ်ႈလိူဝ်သေ သၢႆဢၼ်မၵ်းမၼ်ႈဝႆႉ တီႈလႅၼ်လိၼ် ၸိုင်ႈတႆးပွတ်းႁွင်ႇ ဢၼ်ဝႃႉၵုမ်းၵမ် ၽွင်းငမ်းဝႆႉလႄႈ လႅၼ်လိၼ်မၢၼ်ႈၶႃး ၸႄႈဝဵင်းၼမ်ႉတိုၵ်း ဢိၵ်ႇပႃး တီႈလႅၼ်လိၼ် ဝဵင်းပၢင်သၢႆး ပၢင်ၵျႃႇၵုတ်ႈ လႄႈ ဝဵင်းၼမ်ႉၽႃႉ ၶျိၼ်းသူၺ်ႇႁေႃႇ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ် ၽွင်းငမ်းဝႆႉၼၼ်ႉသေ ဢမ်ႇၵႃး လိူဝ်သေၼၼ်ႉ လိူဝ်သေၵေႃႇသၢင်ႈႁူဝ်ႉပူၼ်ႉ ၶဝ်ႈမႃးယဝ်ႉ။ ၶၢဝ်ႇၼႂ်းပိုၼ်ႉတီႈ ဢွၼ်ၵၼ်ဢွၵ်ႇၶၢဝ်ႇဝႃႈ တီႈဝဵင်းမူႇၸေႊ ဢၼ်ၶွင်ႇသီႇသိုၵ်းမၢၼ်ႈ ၵုမ်းၵမ်ၽွင်းငမ်းဝႆႉၼၼ်ႉၵေႃႈ မိူင်းၶႄႇပူၼ်ႉပႅၼ် ၶၢမ်ႈၶဝ်ႈမႃး ပူၵ်းၸွမ်ပိဝ်ၶဝ် ၾင်ႇၼႂ်းလႅၼ်လိၼ် ၸိုင်ႈတႆးပွတ်းႁွင်ႇထႅင်ႈ ဝႃႈၼႆ။ ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 7၊ 5 လိူၼ် ပီ 2026 ၼၼ်ႉၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆး ဢၼ်ပိူင်ပဵၼ်ၸိူင်ႉၼႆၼႆႉ ၸွင်ႇလီၸႂ်လဵၵ်ႉၶႃႈ။ ဢၼ်ပိူင်ပဵၼ်ဢၼ်ၼႆႉ မိူဝ်ႈသင်ဝႃႈ RCSS ႁဝ်းၶႃႈယူႇပွတ်းႁွင်ႇ ပေႃးၼႆၸိုင် ဢၼ်ၼႆႉၵဝ်ၶႃႈ ယုမ်ႇယမ်ႁူဝ်ပၢၵ်ႇတဵမ်ဝႃႈ ၵဝ်ၶႃႈယုမ်ႇယမ်ဝႃႈ တိုၼ်းတေဢမ်ႇမီးလွင်ႈတၢင်းၸိူဝ်းၼႆႉလႄႈ ၵူၼ်းၵူႈၵေႃႉၵေႃႉ ၵူၼ်းၵူႈၸိူဝ်ႉၸိူဝ်ႉ ဢၼ်တီႈလႆႈႁၼ်မႃး ဢၼ်တီႈလႆႈပူၼ်ႉပႅၼ် ၸွမ်းၼင်ႇလႅၼ်လိၼ်မီးဝႆႉၼၼ်ႉၼႆႉ တိုၼ်းတေဢမ်ႇပဵၼ်မႃးလႆႈၶႃႈ။ ၵွပ်ႈသင်လႄႈ ဝႃႉၵမ်ၸိၵ်း SSPP လႆႈသေ ၸီႉသင်ႇ SSPP လႆႈတၢၼ်ႇၼႆႉၼႆႉ ၵွပ်ႈပိူဝ်ႈ SSPP ၼႆႉ ၶူဝ်းၶဵဝ်ၼႆႉ ၵူၼ်းလူင်မၼ်းဢမ်ႇၸႂ်ႈတႆးၸႅတ်ႈ ပဵၼ်လုၵ်ႈၶိုင်ႈမၢၼ်ႈ ပဵၼ်လုၵ်ႈၶိုင်ႈဝႃႉ ၸႃႉၵႂႃႇၸိူဝ်းၼႆႉလႄႈ တႃႇတေပဵၼ်တႆးၸႅတ်ႈလႄႈ တႃႇတေဢွၼ်ႁူဝ်ထူဝ်းၼႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးၵႂႃႇၼၼ်ႉ မၼ်းပဵၼ်ၵႂၢမ်းလႆႈ။ ယဝ်ႉၵေႃႈ ၽႅၼ်ၵၢၼ်ဢၼ်ၵမ်းၼႆႉ ဝႃႉတေၵႃႈၸိူင်းၼႄတႆးၸိူင်ႉႁိုဝ် လႄႈ တေလွၵ်ႇလႅၼ်တႃပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၵႂႃႇထႅင်ႈၸိူင်ႉႁိုဝ် ဢၼ်ဝႃႈၼၼ်ႉ လီလႆႈပၵ်းတႃပႂ်ႉတူၺ်းတႄႉတႄႉၶႃႈ။ လီလႆႈပၵ်းတႃပႂ်ႉတူၺ်းတႄႉတႄႉၶႃႈ။ ပေႃးၶႃႈမႃးႁၼ်ၼႃႈၵူၼ်းလူင် SSPP ၼႆၵေႃႈ ၶႃႈၶႂ်ႈၶူမ်တိ ၶႂ်ႈၶူဝ်တႄႉ ၶႂ်ႈၶူဝ်ဝႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ် ပေႃးၵၼ်ၼႆ ပၼ်တၢင်းၼႃႈ တေမီးမႃးထႅင်ႈၼႆၶႃႈၼေႃႈ။ ၽၢၵ်ႇတိတ်းတၢမ်းပၼ် တၢင်းၶျွင်ႈ ယူႇထုပ်ႉ ၶၢဝ်ႇၸၢႆးဝၼ်း လႄႈ တၢင်းၶျွင်ႈ ယူႇထုပ်ႉ ၸၢႆးဝၼ်းမႂ်ႇ လႄႈတင်းၽဵတ်ႉၶၢဝ်ႇလူင်းၸၢႆးဝၼ်း လႄႈလွင်ႈမူၼ်ႈသိူဝ်းၼႆၶႃႈၼေႃႈ။ ယိၼ်းၸူမ်းလႄႈမႂ်ႇသုင်ၵူႈၵေႃႉၶႃႈ။